မႂ်ႇသုင် ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် တႃႇပီႈၼွင်ႉႁႅင်းၵၢၼ် ၸိူဝ်းတေပွၵ်ႈမိူဝ်းလႄႇၶိုၼ်း ၼႂ်းမိူင်းမၢၼ်ႈ မိူင်းတႆးၼႆႉ ႁွင်ႈၵၢၼ်ၾၢႆႇႁႅင်းၵၢၼ်လႄႈ လုမ်းၽွင်းတၢင်မိူင်းမၢၼ်ႈ ပိုၼ်ၽၢဝ်ႇဝႃႈ ႁႂ်ႈတၢင်ႇယွၼ်းႁဵတ်းဝႂ်ႁပ်ႉႁွင်းယဝ်ႉ ၸင်ႇတေပၼ်ၶႂၢင်ႉပွၵ်ႈမိူဝ်းၸႂ်းမိူင်းၶိုၼ်း။ ၼႆႉႁဵတ်းႁႂ်ႈႁႅင်းၵၢၼ် ၸိူဝ်းမီးၼွၵ်ႈမိူင်းၶဝ် ထူပ်းတၢင်းယၢပ်ႇၽိုတ်ႇလၢႆလွင်ႈ။ မၼ်းပဵၼ်ၵႂႃႇလႆႈယၢပ်ႇၼႃႇၼႃႇ ႁဵတ်းသင်လႄႈၼႆ ႁႅင်းၵၢၼ်ၼႆႉ မၼ်းဢၼ်ႁူဝ်သႅၼ်မၼ်းၼႆႉ တၢၼ်ႇယုင်းၼႆႉ မၼ်းလဵၵ်ႉလဵၵ်ႉဢွၼ်ႇၵူၺ်း။ ပေႃးဝႃႈ ၵူၼ်းၼႂ်းမိူင်းႁိူၼ်း ၼိုင်ႈၵေႃႉၼိုင်ႈၵေႃႉ ႁႂ်ႈၵႂႃႇယွၼ်းၶဝ်ႈၶၼ်သႃႇၼႆႉ ၶဝ်တေသိူဝ်ႇဝိတ်ႉပၼ် တူဝ်ႈထိုင်လႆႈၼႃႇ။ လုမ်းၽွင်းတၢင်မၢၼ်ႈ ၼႂ်းမိူင်းထႆးၼႆႉ ၵၢၼ်ၶဝ်ပေႃးၼမ်ၼႃႇယဝ်ႉ ယဝ်ႉၶဝ်တေမိူဝ်းႁိူၼ်းၼႆႉ ပေႃးမီးၶဝ်ႈၶၼ်သႃႇမႄႈလဵင်ႉဢႃႈ တွင်ႈၵွႆႈၵႂႃႇယွၼ်းၶဝ်ႈၶၼ်သႃႇ မျၢၼ်ႇမႃႇတၢၼ်ႇယုင်း။ ယဝ်ႉၵေႃႈ မိူဝ်ႈဢွၵ်ႇမိူဝ်းလႆႈယဝ်ႉၵေႃႈ ႁမ်ႉပႆႇၸႂ်ႈ ပေႃးတေၶဝ်ႈမႃးၶိုၼ်းႁမ်ႉ တေလႆႈမီး OWIC ၵၢတ်ႉထႅင်ႈၼႃႇ။ မၢင်ၵေႃႉၶဝ်ဢမ်ႇၸႂ်ႈမီး ပေႃးဢမ်ႇမီးႁမ်ႉ တေလႆႈၵႂႃႇႁဵတ်းထႅင်ႈႁဵတ်းၼႃႇ။ ၵဵဝ်ႇလူၺ်ႈလွင်ႈၼႆႉ ႁွင်ႈၵၢၼ်ၾၢႆႇႁႅင်းၵၢၼ်မိူင်းမၢၼ်ႈ လႆႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 28 လိူၼ်ဢေႇပရႄႇ ပီ 2026 ၼႆႉသေ တႄႇၸႂ်ႉတိုဝ်းၵႂႃႇ ၼႂ်းဝၼ်းထီႉ 1 လိူၼ်မေႇ ပီ 2026။ လုမ်းၽွင်းတၢင်မိူင်းမၢၼ်ႈ တီႈမိူင်းထႆးၵေႃႈ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 29 လိူၼ်ဢေႇပရႄႇ ပီ 2026 ၼႆႉမိူၼ်ၵၼ်။ ၵူၼ်းၼုမ်ႇၶဝ်တႄႉ ႁၼ်ထိုင်ဝႃႈ လွင်ႈၼႆႉ လူင်ပွင်ၸိုင်ႈယိုတ်းမိူင်း ၾၢႆႇမိူင်းမၢၼ်ႈ ပၼ်ႁႅင်းႁိပ်ႇမိပ်ႇဢီး ႁႅင်းၵၢၼ်ၸိူဝ်းမီးၼွၵ်ႈမိူင်းၵူၺ်းၼႆၶႃႈ။ မိူဝ်းလူး မိူဝ်းမႃးၼႆႉ ႁႅင်းလူးၼႆ ပေႃးမိူဝ်းၵႂႃႇၼႆ မၼ်းလႆႈမႃးၼႆ မၼ်းသုၵ်ႉသၵ်ႉ။ ပေႃးမိူဝ်းယဝ်ႉ မၼ်းလႆႈမႃးၼႆ မၼ်းလႆႈမႃးၶိုၼ်းၼမ်ၼႃႇ ၼၼ်ႉၼႃႇ ပဵၼ်တၢင်းယၢပ်ႇတႃႇၵူၼ်းမိူင်း တႄႉတႄႉၵူၺ်း။ ႁဵတ်းတီႈတၢၼ်ႇယုင်းၵႃႈလႂ်ၵေႃႈယဝ်ႉဢႃႈ ပေႃးမိူဝ်းၵႂႃႇဢဝ်ၼႆ ပေႃးမိူဝ်းဢဝ်တၢင်းၶိူင်ႈမိၼ်ဢဝ်ၼႆ ၶဝ်တေယိုတ်း ၶဝ်ၵေႃႈဢမ်ႇပၼ်ဢွၵ်ႇၶိုၼ်းၼႃႇ။ ပေႃးပဵၼ်လွင်ႈတၢၼ်ႇယုင်းၼႆတႄႉ မိူၼ်ၸိူင်ႉၼင်ႇၶဝ်တဵၵ်းတဵင်ႁႂ်ႈၵူၼ်းမိူင်းႁဵတ်းဢၼ်ၼႆႉဢၼ်ၼၼ်ႉၼႆ ယဝ်ႉၵေႃႈယိုတ်း ငိုၼ်းၵေႃႈဢဝ် ၵႃႈၶွၼ်ႇၵေႃႈလႆႈသင်။ လိူဝ်ၼၼ်ႉ ႁႅင်းၵၢၼ်ၸိူဝ်းမီးဝႆႉၼွၵ်ႈမိူင်းၸိူဝ်းၼႆႉ လႆႈသႂ်ႇၶွၼ်ႇပၼ်တီႈ လုမ်းတၢင်မိူင်းမၢၼ်ႈၵူႈလိူၼ်။ ၵူၺ်းၵႃႈ ၾၢႆႇလုမ်းၽွင်းတၢင်မိူင်းမၢၼ်ႈသမ်ႉ ဢမ်ႇမီးလွင်ႈတူၺ်းထိုင်ပၼ်ၵူၼ်းမိူင်းသင်။ ဢၼ်ပဵၼ်ႁႅင်းၵၢၼ်ယူႇဝႆႉၼွၵ်ႈမိူင်း ၸႂ်ႈၶႄႈၼႂ်းမိူင်းထႆးၵူၺ်း ၵူႈမိူင်းမိူင်းၼေႃႈ မိူဝ်ႈလဵဝ်ၼႆႉ လႆႈသဵင်ႈၶွၼ်ႇ ၽၢတ်ႉသပွတ်ႉ ၵူႈလိူၼ် ၵူႈလိူၼ် ဢဝ်တီႈငိုၼ်းလိူၼ်ႁဝ်းၼၼ်ႉၼေႃႈ 150 ငိုၼ်းထႆး။ ဢၼ်ၼႆႉ မိူၼ်ၸိူင်ႉဝႃႈ ႁဝ်းၵူႈၵေႃႉ ၵူၼ်းၸိူဝ်းဢမ်ႇၸႂ်ႉတိုဝ်းၽၢတ်ႉသပွတ်ႉၼႆႉ လႆႈသဵင်ႈပၼ်လူင်ပွင်ၸိုင်ႈယဝ်ႉ လွင်ႈၵၢၼ်ၶုမ်ႉၶွင်း ၵၢၼ်လႆႈႁပ်ႉၽွၼ်းလီၶိုၼ်း တီႈလူင်ပွင်ၸိုင်ႈၼႆႉ မိူဝ်ႈလဵဝ် ႁႅင်းၵၢၼ်လႆႈႁၢင်ႈႁႅင်းမဵဝ်း။ မၢင်ပွၵ်ႈၵေႃႈ ႁဝ်းပေႃးထုၵ်ႇပိူၼ်ႈတဵၵ်းငႅၼ်းႁဝ်း ပေႉၵိၼ်ႁဝ်းယူႇယဝ်ႉ ႁဝ်းသမ်ႉလႆႈၸၢႆႇၶွၼ်ႇပၼ်လူင်ပွင်ၸိုင်ႈႁဝ်းႁေ ႁဝ်းသမ်ႉလႆႈႁပ်ႉၵၢၼ်လုမ်းလႃး တီႈလူင်ပွင်ၸိုင်ႈႁဝ်းႁေဢိတ်းၼႆႉ ထုၵ်ႇလီလႆႈသုၼ်ႇဢၼ်ၼႆႉယူႇယဝ်ႉ တီႈလူင်ပွင်ၸိုင်ႈႁဝ်း ၸိူင်ႉၼႆၶႃႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃး ဝၢၼ်ႈမိူင်းသုၵ်ႉယုင်ႈဢူၼ်ႈၵဝ်း ၵၢၼ်ပၢႆးမၢၵ်ႈမီးတူၵ်းလႄႈ ၵူၼ်းမိူင်းတႆးမိူင်းမၢၼ်ႈ ဢွၼ်ပၢႆႈဢွၵ်ႇၼွၵ်ႈမိူင်းတင်းၼမ်။ ၵမ်ႈၽွင်ႈပၢႆႈဢွၵ်ႇပဵၼ်တၢင်းၵၢၼ်သေတႃႉ ၵမ်ႈၽွင်ႈသမ်ႉ ဢၼ်ပၢႆႈဢွၵ်ႇတၢင်းဢွမ်ႈၵေႃႈမီး။ လွင်ႈၼႆႉ ၾၢႆႇလူင်ပွင်ၸိုင်ႈယိုတ်းမိူင်း ထုၵ်ႇလီၵႄႈလိတ်ႈပၼ် ႁႂ်ႈဝၢၼ်ႈမိူင်းၵတ်းယဵၼ်ၶိုၼ်ႈယႂ်ႇမႃးၶိုၼ်း ၸင်ႇတေငၢႆႈလူမ်ၸႂ်မႃးၼႆ ၵူၼ်းၼုမ်ႇၶဝ်တႄႉ ဢွၼ်မုင်ႈမွင်းဝႆႉယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႆႈ ယိၼ်းၸူမ်းၶွပ်ႈၸႂ်ယူႇၼမ်ဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ပဵၼ်ၶွၼ်ႇၸဵင်ႇဢေႃႈ။ မႂ်ႇသုင်ၶႃႈ။